လုၵ်ႈၶမ်းႁေႃၶႃႈ သင်လႃႇမၼ်းပဵၼ်မီးပုၼ်ႇၼႃႇ။ ပၢၼ်ဢွၼ်ႇသေႁွင်ႉ ဢၵျွင်းၸဝ်ႈလႄႈ တၼ်းထပ်းပျေႃႇသၢင်ႈ ၸိုင်လႃႇမၼ်းပဵၼ်မီးၵုသူဝ်ႇၵၢမ်ႇၼႃႇ။ ၽြႃးတၵ်ႉထမ်ႇၸဝ်ႈႁဝ်းၶဝ် ႁဵတ်းသေ ၶႃႈမႃးလူၺ်ႈၵိၼ်တႃႇတႄႉ ၽြႃးၸဝ်ႈမီးမုၼ်ၸိင်ၸႂ်လႆႈၼေႃႈ။ ၶႃႈထၢင်ႇပေႃးၶႂ်ႈမႃးယုၵ်ႉမိုဝ်းတၢင်ႇႁူဝ်ဝႆႈၵူၺ်းယဝ်ႉ။ ၶႃႈလွင်ႈတေႃႇၸဝ်ႈမီးမုၼ်ၸိင်ၸႂ်ၼေႃႈ။ ၸင်ႇဝႃႈမၼ်းပဵၼ်ဝၼ်းသၢင်ႇလႃႇ ၸဝ်ႈဝႃႈၵေႇဝႆႉၽိုၼ်မၢင် ၶိူင်ႈၶူဝ်းယွၼ်းလွင်ႈၸဝ်ႈမုၼ်ၶိုၼ်းၼေႃႈ။ သမ်ႉဝႃႈၵႄႈႁေ ၽႃႈလိူင်ၸိုၼ်းၸိုၼ်း ၵေႃႈၼွင်ႉငိုၼ်းမႃးပႆယဵၼ်တူဝ်လႃႇ။ သမ်ႉဝႃႈၵႄႈသေ လုင်းလမ်ပႃႇတီႇ မီးတဵမ်တႃယႃ သဵတ်ႈလုင်းသူပ်းလုင်း ႁႂ်ႈၶေႃးရၢတ်ႈၵျေႃႇသူဝ်ႇ သီႇသေၶႃႈ ၶၢမ်ႇယဝ်ႉလႃႇ။ ၶႃႈၼႆႉ ဢမ်ႇၵျေႃႇ ဢမ်ႇၵျေႃႇ သီႇၵူႈ သီႇၵူႈ ထၢၼ်ႇပေႃးသီႇၸဝ်ႈ ႁႂ်ႈဝူၼ်ႉဝူၼ်ႉလႃႇ လူင်တေႃႇၸဝ်ႈ မီးမုၼ်ယဝ်ႉထူၼ်ႈၼိုင်ႈၼေႃႈ။ သိုဝ်ႈမႃး ၸဝ်ႈပဵၼ်ၵမ်းလႃႈ လွင်ႈၶမ်းၸဝ်ႈဢိူၺ်းၼေႃႈ။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ မိူဝ်ႈၼႆႉၼႄႇ မႆႈဢၼ် ပိူဝ်ႈၵွပ်ႈပိူဝ်ႈ ပိူၼ်ႈတေဢဝ်လွင်ႈတေႃႇၸဝ်ႈ ၵႂႃႇထွတ်ႇၽႃႈလႆႈ သိူဝ်ႇလႄႈ မႄးပုတ်ႈၶေႃးၵတိပႃႇ ယၢၼ်ပႅတ်ႇပၢၼ်ၵုမ် ယၢၼ်ၸႃႉၸုမ်ႁဝ်း ၶွင်ၼႃႈပွႆး ၸဝ်ႈလွင်ႈၵေႃႈ တေသဝ်းတေဝၢင်း။ မႆႈမိူင်းၸဝ်ႈပဵၼ်ထၢၼ်ႈၼႄႇ ၼပ်ႉ တိုၼ်းၽႃႇၵၢင်တူင်ႇဢေႃႈ။ သိူဝ်မိူင်းၸဝ်ႈပဵၼ်ၵမ်း မႆႈၵွပ်ႈပိူဝ်ႈပိူၼ်ႈတေဢဝ် ၸဝ်ႈလွင်ႈမိူင်းယဵၼ်မႆႈလိူင် ၸိုၼ်ႈယိုၼ်းသၢင်ႈ ၵၢၼ်ငၢၼ်းသၢင်ႈၵၢၼ်ၶမ်း သေယဝ်ႉ မိူဝ်ႈၼၼ်ႉ တမ်းတႄႇမုၼ်ၸဝ်ႈ ယၵ်ႉတူၺ်းၼႃႈပွႆး ၸဝ်ႈၵေႃႈ တေမဝ်ႇယူႇ သဝ်းၼႃႈလွင်ႈတေႃႇၸဝ်ႈဢိူၺ်းၼေႃႈ။ ၸဝ်ႈၼႆႉ မီးဝႆႉမုၼ်လီၼေႃႈ။ ဝၼ်းပီၵူၼ်းဢမ်ႇၼႃႇ ၽွမ်ႉၵၼ်ယွင်ႈၵွႆဢၢမ်းၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်း ၵေႃႈၼေႃႈ ဝႆႉတၢမ်တၼ်းႁႂ်ႈၶေႃးၵျၢင်ႉၵႃႈၸွမ်ၵွင်ၼႃႇ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းၵေႃႈၼေႃႈ ထၢၼ်ႇပေႃးမဝ်မီးမွင်ၼႃႇ။ ပိူၼ်ႈဢဝ်တၼ်းသိူဝ်း ပေႃးႁွင်ႉလွင်ႈၸေးၵူႈၶိင်ႇၶႃႈလႃႈ။ သမ်ႉၽႃႇဢွၼ်ႇၶုၼ်သိင်ႇၵျႃး ၵႃႈၼိူဝ်ၽြႃးလူင် ပိုၼ်ႉၽိုင်ႈသႃႇမႃးဝႃႈဢိူဝ်ႈၼေႃႈ။ ၸွင်ႇဝႃႈ လွင်ႈတွၼ်ႈၼွၼ်းတူၼ်ႈ ၸွပ်ႇပႅမ်ႇယၢတ်ႇၼေႃႈ။ ၸဵဝ်းလွတ်ႈသေ တၢင်းမႆႈတၢင်းပူႇ မိူဝ်းယူႇၵျွင်းၵႂၢင်ႈ ၵျၢမ်ႇသၢင်ႈယၢၼ်ႇယႂ်ႇ ၵိူတ်ႇၽႂ်လႆႈ တေၼမ်ႉၼူမ်းမႄႈ ၵျၢမ်ႇမႄႈတၢင်းဢၵုသူဝ်ႇ ဢလူဝ်ႇၸႃႉမီးဝႆႉ ၼင်ႇၶႆႈၽတ်ႉၽီသေ ႁိူၼ်းဢိင်မိူဝ်းသၢင်ႈၼိူဝ်ၵျွင်း ပွင်ၸဝ်ႈၽုင်ၵီႈ မီးၸိုင်ႈၼိူဝ်ၵျွင်း။ ထိုင်တီႈလေႃး ၵေႃႈလႆႈပဵၼ်ၸဝ်ႈမၢင်လွင်ႈ။ ၵမ်းၼႆႉ ပိူၼ်ႈၸိုင်ဢွၼ်ၶိုင် တိုဝ်းပၼ်ပၼ်ၵုမ်ယုၼ်းယႃ တင်းႁဝ်းၸဝ်ႈလွင်ပျေႃႇၸွမ်းမွင်း။ ပိူၼ်ႈဢဝ်ၸဝ်ႈလွင်ၶီႇၼိူဝ်ၵၼ်ႈၶေႃး ယုပ်ႈယေႃႈဝႅၼ်ႇယွပ်ႇၵႃႈ လီၵျေႃႇၼႃႇၼႃႇ တုရိယႃႇမေႃၸၢင်ႈၵႂၢမ်း ၽွမ်ႉၵၼ်ၶႂ်ႈႁဵတ်းမၢၵ်ႇသဵင်ဝႃႈ လွင်ႈတွၼ်ႈၸဝ်ႈမီးမုၼ်ၵမ်ၵႃႈဝႃႈဢိူဝ်ႈၼေႃႈ။ ဝတ်ႉတီႈလီဢၢမ်းလွင်ႈၶမ်း ၸဝ်ႈမီးဝႆႉမုၼ်လီၼေႃႈၼေႃႈ။ ဝၼ်းပီပိူၼ်ႈၵူၼ်းဢမျႃး ၽွမ်ႉၵၼ်ယွင်ႈၶွႆယေႃးၼေႃႈ။ ပိူၼ်ႈၸိုင်ဢဝ်သေလွင်ႈၶမ်းၵေႃႈၼေႃႈ ဝၼ်းယၢမ်းဝႆႉဝၢင်းၵႃႈၼိူဝ်ၶေႃးၵျွၵ်ႉၵႃႈၸွမ်းၵွင်ၼေႃႈ။ တူၺ်းလူၶူဝ်းငိုၼ်းၵေႃႈၼေႃႈ ၶူဝ်းၶမ်းလွင်ႈဢပိူင်ဢိူဝ်ႈၼေႃႈ မီးမွင် ပိူၼ်ႈဢဝ်ၵၢၼ်သိူဝ်ပေႃးႁွင်ႇလွင်ႇပၼ်ၵူႈၶိင်ႇၶႃႈယဝ်ႉဝႃႈ။ ၸွင်ႇဝႃႈ ၸဝ်ႈလွင်ႈမျၢတ်ႈသၢမ်ၽႃႇ လူဢပွင်းပႃးမွင်ပိၼ်ႇၵၼ်ဢုမ်ႈၼႆၼေႃႈ။ လွင်ႈတေႃႇၸဝ်ႈၶိူဝ်းသႃႇၵိၼ်ၸုမ်ႈႁဝ်းဝႃႈႁိုဝ်ၼေႃႈ။ ႁိူၺ်း ၸွင်ႇဝႃႈ လီဢၢမ်းၵုသူၼ် ၸဝ်ႈၵျူဝ်းႁွတ်ႈယဝ်ႉ။ ၸွင်ႇဝႃႈ ၸဝ်ႈၶုၼ်ထွတ်ႈ ၵျူဝ်းလပ်းတင်းမႆႉတင်းပူ မိူဝ်ႈယူႇၵျွင်းၵႂၢင်ႈ ထၢင်ႇၸၢင်ႈၼမ်ယႂ်ႇ ၵိူဝ်ၽႂ်လႆႈပႄႉၼမ်ႉၼူမ်းမႄႈ ၸင်ႇဝႄႈတၢင်းဢၵုသူဝ်ႇ ဢလူဝ်ႇမီးဝႆႉၼင်ႇၶႆႈ ၸင်ႇဝႃႈ ၽတ်းပၢႆႈသေႁွင်ႈႁိူၼ်း ဢိင်မိူဝ်းသၢင်ႈၼိူဝ်ၵျွင်း ထိုင်တီႈပေႃးလႆႈပဵၼ်ၸဝ်ႈမၢင်လွင်ႈ ၸင်ႇဝႃႈ မုၼ်ၸႂ်ၶမ်းႁႂ်ႈပိူၼ်ႈၶိုင် တိုဝ်းပၼ်ပၼ်ၵုမ် ယုမ်ႇယႃတၢင်းၵဝ်ႇတၢင်းမဝ် ပျေႃႇၸွမ်းမွင်း ဢဝ်ၸဝ်ႈလွင်ႈၶီႇၼိူဝ်ၵၼ်ႈၶေႃး ယုၵ်ႉယေႃးပိၼ်ႇတူဝ်ၵႃႈ လီၵျေႃႇၼႃႇၼႃႇ တုရိယႃႇၵူၺ်း ၶႃႈႁဵတ်းဝၢၵ်ႇသဵင်ဝႃႈတႄႉယဝ်ႉ လွင်ႈတေႃႇၸဝ်ႈမီးမုၼ်ၵမ်ၵႃႈဝႃႈႁိုဝ်ၼေႃႈ။ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ လီပိူဝ်ႈထမ်း ငၢမ်ႇပိူဝ်ႈတႅမ်ႇ၊ လီပိူဝ်ႈတႅမ်ႇ ၶႅမ်ႉပိူဝ်ႈမၢႆ၊ လီတေႃႇလီ တၢင်းၶီဢမ်ႇမီးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တ တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၵ်ႉႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးထွမ်ႇယိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵူၼ်းမူႇလုမ်ႈၾႃႉတင်းလၢႆ ၽႂ်ၵေႃႈလူဝ်ႇမွၵ်ႇယွၼ်းသူးဝႃႈ ၵဵဝ်ႇသႅင်ငိုၼ်းၶမ်း ႁႂ်ႈမၢၵ်ႈလိူင်ႇသေပိူၼ်ႈ ၵိၼ်ယႃႇႁႂ်ႈမူတ်းဝႃႈ သူတ်းယႃႇႁႂ်ႈ ၽႂ်ၵေႃႈဢွၼ်ယွၼ်းသူးဝႃႈၼၼ်တင်းမိူင်း ငိုၼ်းၶမ်းတေၵႂႃႇဢဝ်လႂ်မႃးပၼ် ၵူၼ်းၵိုၼ်းသေငိုၼ်းၶမ်း ၵူၼ်းၵိုၼ်းသေငိုၼ်းၶမ်း ၵူၼ်းၵိုၼ်းသေငိုၼ်းၶမ်းယူႇ ၼမ်ၸိုဝ်ႈပုၼ်ႈဝႃႈမၼ်းတဵမ်မေႃႈၼႆ ဢမ်ႇပဵၼ်လႆႈဢဝ်မိူင်းၵူၼ်းလူင်ၼႆ ၵၢင်ဝၼ်းယၢၼ်လွႆၶိုၼ်ႈၽႃႉသုင် ၵူၼ်းၼွၼ်းလုၵ်ႉလႃႈပႆဢွၵ်ႇၽႃႉ တေႃႇၵၢင်ဝၼ်းပေႃးၶိုၼ်ႈသေလၢႆ ႁဵတ်းယိုဝ်းဝၢၼ်ဝၢၼ် ၸွင်ႇၵွႆႈႁဵတ်းၵၢၼ် ဢမ်ႇလီလႄႈႁဵတ်းၵိၼ် ဢဝ်လွႆလွႆယင်းဝႃႈ ၵူၼ်းဢမ်ႇႁႃလႄႈငိုၼ်းဢမ်ႇမီး ၼႄဝႃႈၵူႈသူမ်ပၼ်မႃး ၵၢမ်ႇၼႆႉႁၢႆႉၼႃႇဝႃႈ။ ၵူၼ်းယူႇမူႇလုမ်ႈၾႃႉတင်းလၢႆ ၽႂ်ၵေႃႈလူဝ်ႇမွၵ်ႇယွၼ်းသူးဝႃႈ ၵဵဝ်ႇသႅင်ငိုၼ်းၶမ်း ႁႂ်ႈမၢၵ်ႈလိူင်ႇသေပိူၼ်ႈ ၵိၼ်ယႃႇႁႂ်ႈမူတ်းဝႃႈ သူတ်းယႃႇ ၽႂ်ၵေႃႈဢွၼ်ယွၼ်းသူးဝႃႈၼၼ်တင်းမိူင်း ငိုၼ်းၶမ်းတေၵႂႃႇဢဝ်လႂ်မႃးပၼ် ၵူၼ်းၵိုၼ်းသေငိုၼ်းၶမ်း ၵူၼ်းၵိုၼ်းသေငိုၼ်းၶမ်း ၵူၼ်းၵိုၼ်းသေငိုၼ်းၶမ်းယူႇ ၼမ်ၸိုဝ်ႈပုၼ်ႈဝႃႈမၼ်းတဵမ်မေႃႈၼႆ ဢမ်ႇပဵၼ်လႆႈယဝ်ႉမိူင်းၵူၼ်းလူင်ၼႆ ၵၢင်ဝၼ်းယၢၼ်လွႆၶိုၼ်ႈၽႃႉသုင် ၵူၼ်းၼွၼ်းလုၵ်ႉလႃႈပႆဢွၵ်ႇၽႃႉ တေႃႇၵၢင်ဝၼ်းပေႃးၶိုၼ်ႈသေလၢႆ ႁဵတ်းၵိၼ်ယိုဝ်းဝၢၼ်ဝၢၼ် ၸွင်ႇၵွႆႈႁဵတ်းၵၢၼ် လီလႄႈႁဵတ်းၵိၼ် ဢဝ်လွႆလွႆယင်းဝႃႈ ၵူၼ်းဢမ်ႇႁႃလႄႈငိုၼ်းဢမ်ႇမီး ၼႄဝႃႈၵူႈသူမ်ပၼ်မႃး ၵၢမ်ႇၼႆႉႁၢႆႉၼႃႇဝႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ်သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တီႈငဝ်းၶၢဝ်းၼႃႇလီႇၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ်ဝၼ်းမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်းတႆး ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆးပွတ်းၸၢၼ်း ၽၢႆႇဢွၵ်ႇၶူင်းၼႆႉ ပွတ်းၸၢၼ်းၼႆႉ လိုဝ်းလင်ၼႃႇၶႃႈ ၵႂၢမ်းဢဵၼ်ႁႄၼႆႉၼေႃႈ။ ပိူၼ်ႈမီးၼႂ်းပၢင်ပွႆးပျေႃႇမူၼ်ႈ တေၵႂႃႇယွၼ်းသၢဝ် တေၵႂႃႇမၼ်းသၢဝ် ပွႆးသွင်ႇမင်ႇၵလႃႇ ၵူပ်ႉၵူႈ တေၵျႃႇၶျႃႉသူးတူၵ်းသူးဝႃႈ ပွႆးသၢင်ႇလွင်းဝႃႈ ၵႂႃႇၵၼ်ႇတေႃး ၽူႈယႂ်ႇၵူၼ်းလူင် ဢဝ်သၢင်ႇလွင်းၵႂႃႇၵၼ်ႇတေႃး ၸဝ်ႈဝၢၼ်ႈၸဝ်ႈမိူင်း ပူႇၵႄႇပူႇၵၢင်ႉ ဢုၵ်ႉၵထ ပွႆးၼူၽႆး ၸႃႉၸိူဝ်းၼႆႉ ယူႇၼႂ်းၵႂၢမ်းဢဵၼ်ႁႄတင်းသဵင်ႈ။ ပိူၼ်ႈဢဝ်မေႃၵႂၢမ်း တီႈၶႅၼ်ႇလူင်လႅၼ်ႇ လင်ႇၵႃႇ ၵပျႃႇ ဝေႃးႁႃႇရ ၵႂၢမ်းတႆးသေလႄႈ ပိူၼ်ႈႁႂ်ႈၵၼ်ပဵၼ်ၶႅၵ်ႇ ပဵၼ်ၶႅၵ်ႇ မၼ်းလီမူၼ်ႈလီပျေႃႇၼႃႇၶႃႈ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်း ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄတႆး ပီႈၼွင်ႉႁဝ်းၶႃႈၼေႃႈ။ လွင်ႈႁႆႈတိုင်ႈမၼ်းၵေႃႈ ပဵၼ်ၵွင်ၵူၼ်းယၢဝ်း မီးၵွင်မွင်းလႄႈသႅင်ႇ ပဵၼ်ၶႅမ်ႉလီၼႃႇၼေႃႈ။ ၸွႆႈၵၼ်ထွမ်ႇယိၼ်း သိုပ်ႇသၢၼ်တိုဝ်းၵမ် ပိုၼ်ၽႄပျႃးၼႄပၼ်ၵၼ် သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်မႄႈထဝ်ႈသႅင်လိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈၵႂၢမ်းၵေႃႈ ၵူၼ်းၵိုၼ်းသေငိုၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈလႂ်မိူင်းလႂ် ၼႃႈႁိူၼ်းလႂ်သေတႃႉၼႆၵေႃႈ ပေႃးၵူၼ်းၼၼ်ႉၵိုၼ်းသေငိုၼ်း တိုၼ်းတေလႆႈဢိုပ်း မွင်ပွၵ်ႈဢိုပ်းၼုင်ႈဢိုပ်းဝႆႉ ဢိုပ်းၵႂႃႇဢိုပ်းပႆ ဢိုပ်းၵိၼ်ဢိုပ်းယမ်ႉ ဢိုတ်းလႄႇဢိုတ်းလၢဝ်း ဝၵ်ႉတၢဝ်းမႃး ပေႃးဢမ်ႇပေႃးၵိၼ်ပေႃးယမ်ႉ ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မွင်ပွၵ်ႈၵၢင်ၼႂ်ဢိုပ်း ၵၢင်ဝၼ်းလႆႈၵိၼ် ၵၢင်ၶမ်ႈဢိုပ်း ၸႃႉၸိူဝ်းၼႆႉလူး။ ပေႃးၵူၼ်းၼၼ်ႉၼမ်သေငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ တႄႇတၢင်းၶႅၼ်ႇလူင်လႅၼ်ႇ ပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပိူၼ်ႈလႄႉၵၼ်ယူႇၵၢၼ်ယူႇၵျွင်း ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ယိင်းလႄႈၸၢႆး ၸၢႆးလႄႈယိင်းၼၼ်ႉ လူဝ်ႇမေႃႁႃလဵင်ႉတွင်ႉတူဝ်ၸဝ်ႈၵဝ်ႇ။ ၵိရိယႃႇတၢင်းပဵၼ်ၵူၼ်း တိၼ်မိုဝ်းႁဝ်း မီးၸေႉၸုင်ႇ 32 ယိူင်ႈ 32 ပိူင် မိူၼ်ၼင်ႇၵၼ်။ ပေႃးၸိူင်ႉၼင်ႇၼၼ် ပၼ်ႁႅင်းၸႂ်တေႃႇ ပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းဢေႃႈ။ ၸိူဝ်းၸမ်ပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ဢွၼ်တၢင်းသုတ်း ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈၶႃႈၼႆႉ ပဵၼ်မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၵႂႃႇႁဵတ်းၵၢၼ်ႁဵတ်းၵျွင်း ၵေႃႇတင်ႈပုၵ်းတင်ႈမူၼ်ႉမႄး ၸေႇတီႇၵွင်းမူး သြႃႇၵၸရွပ်ႈၵေႃႈယဝ်ႉ ႁဵတ်းၵၢၼ်ၵျွင်း ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ ၵျွင်းသင်ႇၶႃႇၵေႃႈယဝ်ႉ ဢွၼ်တၵႃႇ ဢွၼ်ႁူဝ်ထူဝ်းတၢင်း တႃႇတီႈတေလႆႈလူင်းဢလၢင်းပွင်ၵၢၼ်လီ ၵွင်းမူးၵုသူဝ်ႇ ၸဝ်ႈႁဝ်းၶႃႈၵေႃႈ ၵဵဝ်ႇလူၺ်ႈပီႈၼွင်ႉတႆးႁဝ်းၶႃႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈၼႆႉ တႃႇႁဝ်းတေလႆႈႁူမ်ႈႁွမ်းပွင်လႄႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵူမ်ႈၵွမ်ႈၼွမ်းဝႆႈတေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉ တႃႇဝုၼ်ႇပုၼ်ႈၽွၼ်း တီႈပဵၼ်ၸူႉတုမ်မၢၵ်ႇႁူဝ်ၸႂ် ၸိူဝ်းၸႃႉႁဝ်းၶႃႈ ပဵၼ်ပုတ်ႉထပရိသၢတ်ႈ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁဝ်းတေလႆႈဝႄႈတၢင်းမိူၵ်ႈတၢင်းလိူင်ႇ ႁဝ်းတေလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈ တၢင်းလီတၢင်းမျၢတ်ႈ ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ၽၢႆႇၽူႈယႂ်ႇၵူၼ်းလူင် ၽၢႆႇသင်ႇၶႃႇ ၽၢႆႇတၵႃႇ မဵတ်ႉတႃႇႁႂ်ႈၶဝ် ပေႃးၸရိပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ်ၵူၼ်းဢမျႃးတင်းၼမ် လႆႈသၢင်ႈၵၢၼ်လီ ၵွင်းမူးၵုသူဝ်ႇ လႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵၼ် တႃႇတီႈတေလႆႈပဵၼ်ၸဝ်ႈတႃႇၼ ၽုၵ်ႇသွမ်ႈတူၼ်ႈငိုၼ်း လူႇတူၼ်ႈငိုၼ်း တႃႇတီႈတေလႆႈပဵၼ်ၸဝ်ႈတႃႇၼ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ တႃႇတီႈတေလူႇၵၢပ်ႈဢၢပ်ႈ ၶဝ်ႈသၢၼ်သပိတ်ႈ သၢင်ႈၵၢၼ်းၸွမ်းၵၼ် ဝၼ်းပိၼ်ႇလၢႆႈပၢင်ပွႆး ပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈၼၼ်ႉ တေမီးၶိုၼ်ႈၵူႈပီပီၶႃႈ။ မီးတႄႇဝၼ်းတီႈ 1 လိူၼ်မီးၼႃး တေႃႇပေႃးထိုင်ဝၼ်းတီႈ 3 ပၢင်ပွႆးပိူၼ်ႈမီးတႄႇဝၼ်းတီႈ 1 ပီၼႆႉၵေႃႈ တေသိုဝ်ႈၺႃးတင်းဝၼ်းၸၼေႇ ဝၼ်းသဝ်တီႈ 1 လိူၼ် 4 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပီႈၼွင်ႉတႆး။ လိူၼ် 4 မႂ်ႇ ၶိုၼ်ႈ 4 ၶမ်ႈ တၼင်းၼူၺ်ႇဝၼ်းတိတ်ႉတီႈ 2 ယဝ်ႉၵေႃႈ တၼင်းလႃႇဝၼ်းၸၼ်တီႈ 3 တေပဵၼ်လိူၼ် 4 မႂ်ႇၶိုၼ်ႈ 5 ၶမ်ႈ ၶွင်ပီႈၼွင်ႉတႆးႁဝ်း ပွႆးၵိၼ်ယႂ်ႇတၢၼ်းလူင် ၽွင်းယၢမ်းပီၼႆႉ ၶုၵ်းၸႂ်လႆႈၶႆႈၸႂ်ထိုင် ၵုသူဝ်ႇထိုၵ်ႇ ဝႃႇသၼႃႇထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် မီးတၢင်းၼပ်ႉယမ် မီးတၢင်းၵူဝ်းၵႂၢႆႇ မီးတၢင်းသတ်ႉထႃႇ ၼပ်ႉယမ်တေႃႇၵုင်ႇၵူၼ်းမုၼ်ငဝ်း သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶႂ်ႈႁူမ်ႈႁွမ်းပွင်ၵၼ်ၵေႃႈ တေႁူမ်ႈႁွမ်းပွင်လႆႈယဝ်ႉ တိုၵ်ႉမိူဝ်ႈလဵဝ်ၼႆႉၵႂႃႇ ၸိူဝ်းၸႃႉၵႂႃႇႁူမ်ႈႁွမ်းပွင်ယဝ်ႉၼႆၵေႃႈ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း ၼႃႇမ ၸိုဝ်ႈသဵင် ဝုတ်ႉထု ငိုၼ်းမႃးႁွတ်ႈၽႅဝ်ၶၢဝ်ႇ ပေႃးၸေးလေးၵေႃႈ တေလႆႈသႃႇထု ဢၼုမေႃးတၼႃႇ ၽတ်းႁေႃး ၵၢဝ်ႇထိုင် ၼႃႇမ ၸိုဝ်ႈသဵင် ဝူၺ်ႇမဵတ်ႉတႃႇၵႂႃႇ ၵူႈဝၢၼ်ႈၵူႈမိူင်း ႁႂ်ႈတေဝတႃႇ သြႃႇသမႃး ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ သြႃႇလီသြႃႇမျၢတ်ႈ သၢင်လီသၢင်မျၢတ်ႈ လႆႈမႃးတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမ ၸိုဝ်ႈသဵင် ၸဝ်ႈတႃႇၼၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တေၽတ်းႁေႃးမဵတ်ႉတႃႇ မင်ႇၵလႃႇပၼ် ၵူႈၼႃႇမ ၸိုဝ်ႈသဵင်ၼေႃႈ ၵႂႃႇႁူမ်ႈႁွမ်းပွင်လႆႈ တီႈႁဝ်းၶႃႈ ၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 14 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်ၵမ်လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်လွင်ႈ 1 ၶမ်ႈဢေႃႈ။ လိူၼ်ၵမ် ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်း ပဵၼ်လိူၼ်ၵူပ်ႉဢေႃႈ။ ပေႃးလပ်း တေလႆႈလပ်းၵိၵ်ႉၶႃႈ။ တေၵႂႃႇလပ်း လိူၼ်ၵမ်လွင်ႈ 15 ၶမ်ႈ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 28 ၼႂ်းႁိမ်းႁွမ်း ၸမ်တေသုတ်းသဵင်ႈလိူၼ် ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ်ၵမ်လပ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပႅၵ်ႉသမ်ႉဝႃႈ ပဵၼ်ဝၼ်းထုၼ်းသေတႃႉၼႆၵေႃႈ ဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇလႄႇၵၼ်တႄႉၸႃႉ။ သိုဝ်ႉၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈဢမ်ႇလႄႇၵၼ်ၶႃႈ။ မၼ်းၵႆႉႁႂ်ႈမၼ်းၵွႆၽႂ်းဝႃႈ ၸႃႉၸိူဝ်းၼႆႉ ၶိတ်းတူၵ်းႁူင်တူၵ်းႁၢႆဝႃႈ လႆႈတူၵ်းတၢင်းယၢပ်ႇၵိၼ်း လႆႈၶၼ်ၸႂ် လႆႈလူႉသုမ်း ၵွပ်ႈပိူဝ်ႈၶိူင်ႈၸၢၵ်ႈဢၼ်ၼၼ်ႉ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး ၸိူဝ်းၸႃႉ ဢမ်ႇမီးတၢင်းယုမ်ႇယမ် ဢမ်ႇလႆႈၼပ်ႉယမ်ၵူဝ်းၵႂၢႆႇ ဝႃႇသၼႃႇဢမ်ႇထိုၵ်ႇ ၵုသူဝ်ႇဢမ်ႇထိုင် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႆ သိုဝ်ႉၽူင်းမႃးၼႆႉ ဢမ်ႇတၼ်းထိုင်လိူၼ်ၶႃႈ။ ၵမ်းၵေႃႈၵွႆ ၵမ်းၵေႃႈသုမ်း ၵမ်းၵေႃႈငိုၼ်းႁၢႆလၢႆပႅတ်ႈ ၵမ်းၵေႃႈမီးတၢင်းသုၵ်ႉသၵ်ႉယၢပ်ႇၵိၼ်း တေဢုပ်ႇၽူင်းမိူဝ်ႈလႂ် တေလဵၼ်ႈၽူင်းမိူဝ်ႈလႂ် ပဵၼ်တၢင်းၶီတၢင်းလိူတ်ႇတၢင်းမႆႈ ၵဝ်လႃႇမႂ်း မႂ်းလႃႇၵဝ် ၵဝ်ပွင်ႉမႂ်း မႂ်းပွင်ႉၵဝ် ယူႇတႃႇသေႇ ႁဵတ်းၵႂႃႇႁဵတ်းမႃး လႆႈပႅတ်ႈၵၼ်ၵေႃႈ ၵွပ်ႈပိူဝ်ႈၽူင်းႁူၺ်ႇၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉၵေႃႈ မီးငိုၼ်းမီးၶမ်းမႃး သိုဝ်ႉလူတ်ႉလႃးၵႃးၶီႇမႃး လၵ်ႉဢဝ်ၵႂႃႇလႄႇပႅတ်ႈ လၵ်ႉဢဝ်ႁုပ်ႈသိမ်းဢဝ်ပႅတ်ႈ ၽူဝ်ပၢႆႈပႅတ်ႈမေး မေးပၢႆႈပႅတ်ႈၽူဝ်ဝႃႈ ၵမ်းၵေႃႈၵႂႃႇၽႃႇသႂ်ႇပိူၼ်ႈ သတိထူၼ်ႈပိူၼ်ႈမႃးၽႃႇသႂ်ႇႁဝ်းဝႃႈ ႁဝ်းတၢၼ်ႇလီလႆႈလီသေဢွၼ်တၢင်းသေၵဝ်ႇ မီးယဝ်ႉတေမီးထႅင်ႈ လီယဝ်ႉတေလီထႅင်ႈ ၶိုၼ်ႈယႂ်ႇၼၼ်ႉ ၼင်ႇႁိုဝ်တေၶိုၼ်ႈယႂ်ႇထႅင်ႈ ႁူဝ်တေဢမ်ႇႁိူတ်ႇ ႁၢင်တေဢမ်ႇႁႅင်ႈ မီးမေႃႇတေႃႇသင်ႇၶေႇယဝ်ႉ ၼင်ႇႁိုဝ်တေမီးသီႇမၢၵ်ႇၵႃးယႂ်ႇမႃးထႅင်ႈ ဢူဝ်ႈ မီးလူတ်ႉလႃးၵႃးၶီႇ ၼင်ႇႁိုဝ်တေမီးႁိူၼ်းမီးယေး မိူၼ်ၼင်ႇပိူၼ်ႈထႅင်ႈ ၽူဝ်မေးတေဢမ်ႇလႆႈပၢႆႈပႅတ်ႈၵၼ် တေဢမ်ႇလႆႈတႅၵ်ႇယၢႆႈၵၼ် ပဵၼ်ၸွင်ႈၽိူၵ်ႇၶီႈငမ်းမူးငမ်း ပၼ်လုၵ်ႈပၼ်လၢၼ်ၵႂႃႇၼႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈဝႃႇသၼႃႇဢမ်ႇထိုၵ်ႇ ၵုသူဝ်ႇဢမ်ႇထိုင်တႄႉ တၢၼ်ႇလီၶိုၼ်ႈ ၶိုၼ်ႈယွပ်ႈယွမ်း တၢၼ်ႇလီတူဝ်ႈတွၼ်း သမ်ႉၶိုၼ်ႈမႃးဢိုပ်း ၵူၺ်းၼႃႇဝႃႈ ၸိူဝ်းၸႃႉဝႃႇသၼႃႇထိုၵ်ႇ ၵုသူဝ်ႇထိုင် လႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် တီႈလႆႈၽိတ်ႈပၢင်းပုၵ်ႉၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပွၵ်ႈၶႃႇထႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ။ ဢၵျူဝ်းၼမ်တွၼ်းၽွၼ်းလီ ႁဝ်းတၵ်းတေလႆႈလူး ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈဢေႃႈ။ မၢင်ၵေႃႉလႆႈတၢင်းယူႇလီၶႃႈ မၢင်ၵေႃႉလႆႈတၢင်းမၢၵ်ႈမီးၶႃႈ မၢင်ၵေႃႉၵေႃႈလႆႈတၢင်းၵိၼ်လိူင်ႇလူႇလိူင်ႇၼုင်ႈလိူင်ႇၶႃႈ ၶႂ်ႈၵိၼ်လႆႈၼုင်ႈ ၶႂ်ႈဝႆႈလႆႈဝႆႈ ၶႂ်ႈပႆလႆႈပႆ ၶႂ်ႈႁဵတ်းၵၢၼ်လီၵေႃႈ မူႇၵုသူဝ်ႇပၢၼ်ပဵၼ်ၵူၼ်း လႆႈႁဵတ်းယူႇတႃႇသေႇၶႃႈ။ ပႅၵ်ႉသမ်ႉဝႃႈ ဢမ်ႇပႆႇမီးႁိူၼ်းဢုတ်ႇႁိူၼ်းတႅပ်းတူဝ်ႈ ၸွတ်ႇဝၢၼ်ႈတူဝ်ႈဝဵင်းသေတႃႉၼႆၵေႃႈ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈဝႆလႆႈဝႆ ၶႂ်ႈပႆလႆႈပႆ လႆႈၵႂႃႇၼႂ်းၵမ်ႇၽႃႇလေႃးၵႃႉ တီႈမီးၸႂ် တီႈမီးတၢင်းၸေႇတၼႃႇ ၶႂ်ႈၵႂႃႇႁွတ်ႈၵႂႃႇၽႅဝ်ၼၼ်ႉယဝ်ႉ။ မၢင်ၵေႃႉၵေႃႈလႆႈၵေႃႉႁၵ်ႉတီႈလီ မၢင်ၵေႃႉလႆႈလုၵ်ႈတၢင်းတီႈလီ မၢင်ၵေႃႉလႆႈၽူဝ်တီႈလီ မေးတီႈလီ မၢင်ၵေႃႉလႆႈၼႃႈၵၢၼ်တီႈလီ မၢင်ၵေႃႉၼႆႉ မိူဝ်ႈပူၼ်ႉမႃး ဢမ်ႇလႆႈပုၵ်ႉၸေႃႇၵူဝ်းၵႂၢႆႇ ႁွမ်သိမ်းငိုၼ်းၶမ်းဢမ်ႇလႆႈၶႃႈ။ မိူဝ်ႈလႆႈပုၵ်ႉၸေႃႇၵူဝ်းၵႂၢႆႇမႃးယဝ်ႉ လႆႈလိူၼ် 3 လိူၼ်ၼႆႉ 6 လိူၼ်ၼႆႉ ၽၢၵ်ႇပီၼႆႉ 2-3 ပီပူၼ်ႉမႃး ပဵၼ်ဝႃႈၵဝ်ဢမ်ႇမီး ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇၽႂ်လူးၼႄႈ ဢမ်ႇလႆႈၸွၼ်ၵိၼ်ၸွၼ်ယူႇၽႂ်လူးၼႄႈ ငိုၼ်းၶမ်းၵေႃႈႁွမ်သိမ်းငိုၼ်းၶမ်းလႆႈယူႇၼႄႈ ၵႃးၵေႃႈလႆႈၶီႇပဵၼ်လမ်းယူႇၼႄႈ ၶမ်းၵေႃႈႁွမ်သိမ်းၵၼ်ဢႃႈ ၽူဝ်မေးတင်းၽူဝ်မေးဢႃႈ ၽူဝ်လႆႈ 5 ၵျၢပ်ႈ မေးလႆႈ 5 ၵျၢပ်ႈ ပွင်လေႃးၵၼ်လႆႈပဵၼ် 10 ၵျၢပ်ႈယဝ်ႉ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၼႂ်းၼႃႈႁိူၼ်းႁဝ်းၼႆႉ ၵႃႇယဝၸီႇမၼေႃးၵၢမ်ႇ မၼ်းဢမ်ႇပိတ်းဢမ်ႇပွတ်းတေႃႇၵၼ် မၼ်းဢမ်ႇလိူတ်ႇဢမ်ႇမႆႈတေႃႇၵၼ်။ ငိုၼ်းၶမ်းပိူၼ်ႈၵေႃႈ ၶႂ်ႈယူႇတီႈၵတ်းတီႈယဵၼ်ၼႃႇၼေႃႈ။ ၵွပ်ႈဢီႈသင်လႃႇ ထိုင်ၵတ်းထိုင်ယဵၼ်လူင်း မွင်ပွၵ်ႈၼႆႉ ၽူဝ်ပေႉၵိၼ်မေး မေးပေႉၵိၼ်ၽူဝ်ဝႃႈ လိူတ်ႈလိူတ်ႈမႆႈမႆႈၵၼ်ယူႇ တႃႇသေႇ ၵူႈၶမ်ႈၵူႈၼႂ်။ ၵူၼ်းၵေႃႈဢမ်ႇၶႂ်ႈယူႇၶႃႈ၊ သတ်းတိရိတ်ႉသၢၼ်ႇၵေႃႈဢမ်ႇၶႂ်ႈယူႇၶႃႈ၊ ငိုၼ်းၶမ်း ဢုတ်ႉၸႃႇပိတ်ႉၸေးၵေႃႈဢမ်ႇၶႂ်ႈယူႇၸွမ်း။ မိူဝ်ႈလႂ် ပုၵ်ႈၸေႃႇၵူဝ်းၵႂၢႆႇတၢႆ တင်းၽူဝ်တင်းမေး ႁူႉၸၵ်းလိူၵ်ႈယွႆႈ ၸႅတ်ႈၸေႈတူၺ်းဝႃႈ ဢူဝ်ႈ ဢၼ်ၼႆႉပဵၼ်ၶဝ်ႈပိူၵ်ႇလူးၼႄႇ၊ ဢူဝ်ႈ ဢၼ်ၼႆႉပဵၼ်ၶဝ်ႈသၢၼ်လူးၼႄႇ၊ ဢၼ်ၼႆႉပဵၼ်ၵုသူဝ်ႇလူးၼႄႇ၊ ဢၼ်ၼႆႉပဵၼ်ဢၵုသူဝ်ႇလူးၼႄႇ။ မၼေႃးၵၢမ်ႇမၼ်းမူတ်းသႂ် ၸႂ်မၼ်းၸႅတ်ႈၸၢင်ႈ တၢင်းလႅင်းပၢင်ႇထွင်ႇပၼ် ၵႃႇယ ဝၸီႇ မၼေႃးၵၢမ်ႇယဝ်ႉ မေႃၶုၵ်းၶူၼ်ႉဝူၼ်ႉ သိၼ် သမႃႇထိ ပိင်ႇၺႃႇ ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆး ႁဵတ်းႁႂ်ႈႁဝ်းလႆႈၸၢမ်ႇၸေႈၸိမ်ႇ ယူႇၼႂ်းပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ သဵၼ်ႈတၢင်းသဵၼ်ႈၼႆႉ မီးၵူၼ်းပႆမႃးၵေႃႈ တင်းၼမ်ယဝ်ႉ မၼ်းပဵၼ်ပုၼ်ႈၽွၼ်းလီၼႃႇၼႆလႄႈ ၽေးၶဵၼ်ဢၼ်ႇတရႄႇ ဢမ်ႇမီးတႃႇတီႈတေယႃႉတဝ်ႈၵဝ်း သီႇၵေႇသေႇၼေႇ သမ်ႇမုၵ်ႉ ယႃႉတဝ်ႈၵဝ်းတေႃႇၵၼ် မၼ်းမီးၼႆလႄႈ ပေႃးၸိူင်ႉၼင်ႇၼၼ် ထိုင်လႆႈၽိတ်ႈမွၵ်ႇလၢတ်ႈပီႈၼွင်ႉတႆး ၸိူဝ်းၸႃႉၶႂ်ႈပႆသဵၼ်ႈတၢင်းလဵဝ်ၵၼ်ၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပႂ်ႉထႃႈ မုင်ႈမွင်းတႃႇတီႈတေလႆႈသပ်းလႅင်းၼႄပၼ် ၸိူဝ်းၸႃႉပႆႇပွင်ႇၸႅင်ႈလႅင်းလီ ၸိူဝ်းၸႃႉပွင်ႇၸႅင်ႈလႅင်းလီ ၶႂ်ႈလႅၵ်ႈလၢႆႈပိင်ႇၺႃႇ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် တႃႇၸိူဝ်ႉၶိူဝ်းတႆးႁဝ်းၵႂႃႇၼႃႈ ၵေႃႈယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ႁဝ်းၵေႃႈၸွႆႈၵၼ်ၶိုင်ပွင် တေပဵၼ်ပုၼ်ႈၽွၼ်းလီၶႃႈ။ မူၼ်ႉမေးၼၼ်ႉ တေလီသေသေၼႄ မၼ်းပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢၢင်ႇၵႃႇ ၶိူင်ႈၸၢၵ်ႈၽူင်းၼႃႈလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်တေၸႃႉသိုဝ်ႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ဢမ်ႇလႆႈႁၢမ်ႈသီး။ ၼၼ်ႉၼႃႇ မွင်ၵေႃႉၵေႃႈ ၶိတ်းတူၵ်းႁူၺ်းတူၵ်းလွႆ လႆႈလူႉလႆႈသုမ်း။ မွင်ၵေႃႉ ပေႃးလႆႈသုမ်းၶႅၼ် သုမ်းၶႃ သုမ်းႁူ သုမ်းတႃ သုမ်းလိူတ်ႈ သုမ်းၼိူဝ်ႉ သုမ်းဢုတ်ႉၸႃႇပိတ်ႉၸေး ၼႃႈႁိူၼ်းတႃယေး တႅၵ်ႇယၢႆႈ ၸင်ႇၵွႆႈပွင်ႇၸႂ်ၵေႃႈမီး။ မွင်ၵေႃႉ လႆႈသုမ်းတႃႇၼႆႉ ၵေႃႈဢမ်ႇပႆႇပွင်ႇၸႂ်ၵေႃႈမီး။ ၵဝ်ၶႅၼ်ႇလူး ၵဝ်လူင်ႉလႅၼ်ႇလူး ၵဝ်တေဢဝ်တၢင်းၼႃႈၵႂႃႇၼႃႈ တၢင်းလင်ၵႂႃႇယဝ်ႉ မၼ်းလႃႈ မၼ်းတေပဵၼ်ယုၵ်ႉယၵ်ႉယိူဝ်ႈယႃႈ ၵဝ်တေပၢႆႈပႅတ်ႈၵႂႃႇတၢင်းၼႃႈတိၵ်းတိၵ်း ပုၼ်ႉ။ မွင်ပွၵ်ႈ ပေႃးဢမ်ႇပႆႇၵႂႃႇထိုင်တၢင်းတိုၵ်ႉတၢင်းတၼ် ၵေႃႈဢမ်ႇပႆႇၶုၵ်းၸႂ်လႆႈ ၼၼ်ႉၼေႃႈ။ မွင်ၵေႃႉၵေႃႈ ၵႂႃႇထိုင်တၢင်းတိုၵ်ႉတၢင်းတၼ် တေပဵၼ်ပႃႈလင် ႁႃလူး ၵဝ်လီဢၢႆပီႈပီႈၼွင်ႉၼွင်ႉၵဝ် ၵဝ်လီဢၢႆပေႃႈမႄႈ ၵဝ်လီဢၢႆၵူၼ်းၼႂ်းဝၢၼ်ႈၼႂ်းၼႃး ႁဵတ်းၵႂႃႇႁဵတ်းမႃးၵေႃႈ ႁႅမ်တူဝ်ၸဝ်ႈၵဝ်ႇ ဢဝ်ၵႂႃႇႁႂ်ႈတူဝ်ၸဝ်ႈၵဝ်ႇ ၵႂႃႇဝႅၼ်တူၵ်းတီႈၼၼ်ႈတီႈၼႆႈ ႁႅမ်ငႅၼ်းႁႂ်ႈတူဝ်ၸဝ်ႈၵဝ်ႇ လႆႈလူႉႁၢႆတၢႆပႅတ်ႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဢမ်ႇႁူႉၸၵ်းၶျေႃႉသရေႇ ၼႂ်းပၢၼ်ပဵၼ်ၵူၼ်း မီးမႃးတင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမေႃယူႇမေႃၵိၼ် ၵတ်းၵေႃႈမေႃယူႇၸွမ်းလႆႈ မႆႈၵေႃႈမေႃယူႇၸွမ်းပဵၼ် ဢၼ်လႂ်ပဵၼ်ၽေးၶဵၼ် ႁႂ်ႈပီႈၼွင်ႉတႆးလီမေႃငိူင်ႉဝႄႈ ၵႄႈၵၢင်လေႃးၵ ၵမ်ႇၽႃႇလေႃးၵ မီးတၢင်းလပ်းသိင်ႇလႄႈ မီးတၢင်းလႅင်းပၢင်ႈ မီးၵၢင်ဝၼ်းၵေႃႈ တၵ်းတေလႆႈမီးၵၢင်ၶိုၼ်း ႁႂ်ႈပီႈၼွင်ႉတႆးလႆႈၶႅၼ်ႇလူင်ႉလႅၼ်ႇ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ပိုၼ်ၽႄႈ သေႃႉသူၼ်း ၸၵ်းၸုင်ဢဝ်ပီႈၼွင်ႉတႆးႁဝ်းၶႃႈ လႆႈဝူၼ်ႉလီ လႆႈႁဵတ်းလီ လႆႈလၢတ်ႈလီ သၢင်ႈပႃႇရမီႇၽွၼ်းလီၵုသူဝ်ႇ တူဝ်ၽႂ်ၸႂ်မၼ်း ၼႂ်းတိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈယူႇၼၼ်ႉၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ်ၶႃႈ။ ဢၢင်ႇၵႃႇမိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆးပႃးထႅင်ႈ၊ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်၊ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း၊ ဢမ်ႇလီတေၸႃႉၽဝ်ႁႆႈၽဝ်သူၼ်ပႃး ဢမ်ႇပဵၼ်ပုၼ်ႈၽွၼ်းလီၶႃႈဢေႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းဢုတ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၶဝ်ႈ။ ဢမ်ႇလီတေၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ၊ ဢမ်ႇလီတေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်၊ ဢမ်ႇလီတေၸႃႉဢဝ်ၶဝ်ႈၼႂ်းၼႂ်းလွင်ၵႂႃႇတမ် လွင်ႈၶဝ်ႈငိူင်ႉဝႄႈၶႃႈ။ ၽီၵိၼ်မၢဝ် မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႉၸႃႇ၊ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်းၶိၼ်းၵၼ် ပၼ်ၶတိသႅတ်ႉၸႃႇမၼ်ႈၵႅၼ်ႇၵၼ် ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ လွင်ႈၼႆႉလီငိူင်ႉဝႄႈဢေႃႈ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈဢေႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈ 1 ၶမ်ႈ ပဵၼ်ပုၼ်ႈၽွၼ်းလီၼႆလႄႈ ၶိင်ႇၼႃႇလီၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇၸဵတ်း ၸိုဝ်ႈဝႃႈ ၽိၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူၶႃႈ။ တူဝ်ႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ မီးလွင်ႈၶေႉလွင်ႈၶဵင်ႇ လွင်ႈၼႃႈၵၢၼ် လွင်ႈၶေႉလွင်ႈၶဵင်ႇ လွင်ႈလႃႉၶႃႉၵႃႉၶၼ်တၢၼ်ႇၽူဝ်း လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇဝႃႈ လွင်ႈတွပ်ႇလွင်ႈသွပ်ႇ ပဵၼ်ဢၵျူဝ်းယႃႉ တေၶၢႆႉ ႁူင်းလိၵ်ႈႁူင်းလၢႆးဝႃႈ ၸႃႉၸိူဝ်းၼႆႉ မီးလွင်ႈၶေႉၶဵင်ႇ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ် ၶႅမ်ႉလီၼႃႇ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈ မိူဝ်ႈၼႆႉလႆႈလီၼႃႇၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇဢေႃႈ။ ပေႃးလွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လဵမ်ႈ လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃႇတႃႇသေႇၼေႃႈ။ မိူဝ်ႈၼႆႉ ပၢႆပေႃးပဵၼ်ဝၼ်းၵုင်ႇယႂ်ႇပႃး ၼင်ႇႁိုဝ်ၵုင်ႇမုၼ်ႁဝ်း ႁဝ်းပဵၼ်ၽူႈယႂ်ႇၵူၼ်းလူင် ပဵၼ်ပေႃႈၵူၼ်းမႄႈၵူၼ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်းယဝ်ႉ ပဵၼ်ထဝ်ႈဝၢၼ်ႈထဝ်ႈၼႃး ပဵၼ်သြႃႇသမႃး ပဵၼ်ၽူႈဢၼ်ႁူဝ်ထူဝ်းတၢင်းယဝ်ႉ ၼင်ႇႁိုဝ်ပႃႇရမီႇႁဝ်းတေႁိူင်းပိူင်းသႂ် ပႃႇရမီႇတေတႄႇမုင်းငမ်းပၼ် ၵေႃႉယူႇပႃႈတႂ်ႈၵၢၼ်ဢုပ်ႉပိူင်ႇႁဝ်းၼၼ်ႉ မၼ်းတေလႆႈပဵၼ်ၽွၼ်းႁူမ်ႈငဝ်း တီႈမၼ်းတၢင်းၵတ်းယဵၼ်လႄႈ ပႃႇရမီႇတေႁိူင်းပိူင်းသႂ်ၵႂႃႇၼႃႈ ဢမ်ႇၸႂ်ႈလႄႈဝႃႈ ၵမ်းၵေႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဝူၼ်ႉဢမ်ႇလီႁင်းပိူၼ်ႈ ႁဵတ်းဢမ်ႇလီႁင်းပိူၼ်ႈ ၸႂ်ႉဝႃႇၸႃႇၼမ်ႉၵႂၢမ်း တီႈဢမ်ႇပဵၼ်ပိယဝႃႇၸႃႇ ၼမ်ႉၵႂၢမ်းဢုၼ်ႇ ၵႂၢမ်းဢွၼ်ႇ ၵႂၢမ်းဝၢၼ် ၸႂ်ႉ လႃႇလႃႇထႃႉထႃႉ ၵႂၢမ်းမိူၵ်ႈၵႂၢမ်းလိူင်ႈ ၵႂၢမ်းၼႂ်းသိၼ်ႈၼႂ်းသိူဝ်ႈ လႃႇပၼ်ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇ ၽႂ်ဢမ်ႇၶႂ်ႈယူႇၸွမ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မိူဝ်ႈဝၼ်းမိူဝ်ႈၼႆႉ ပဵၼ်ၵုင်ႇယႂ်ႇ ၵုင်ႇမုၼ်ႁဝ်းၼႆႉ ႁဝ်းပဵၼ်ၽူႈဢၼ်ႁူဝ်ထူဝ်းတၢင်း ၼင်ႇႁိုဝ်တေမၼ်းတေမူတ်းတေသႂ် ၸႂ်မၼ်းတေၸႅတ်ႈၸၢင်ႇ ဝႃႈၼၼ် ႁဝ်းသုတ်းတွင်းတိူင်ႇ ပေႃးမီးတၢင်းလႅင်းပၢင်ႇယဝ်ႉ မေႃဢုပ်ႉပိူင်ႇတူဝ်ၸဝ်ႈၵဝ်ႇမဝ်ႇၵႃး မေႃဢုပ်ႉပိူင်ႇထိုင်ၼႃႈႁိူၼ်းၼႃႈၵၢၼ် တႃႇတီႈတေတူဝ်ႈတွၼ်းၵႂႃႇၼႃႈ ၽူႈယူႇပႃႈတႂ်ႈၵၢၼ်ဢုပ်ႉပိူင်ႇႁဝ်း ၶဝ်ၵေႃႈတေၼပ်ႉယမ်ၵူဝ်းၵႂၢႆႇတေႃႇႁဝ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၶႅမ်ႉၼႃႇၼေႃႈ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈတွင်ႈထၢမ် ႁူဝ်း တေတႆႈဢဝ်ၸုၵ်းဢဝ်လၢပ်ႈ ပေႃးၸေးလေး ၽႆးၸပ်းတဵၼ်းတႆႈဝႆႉ လႆႈဝၼ်းလႂ်ၶႃႈ။ ပဵၼ်ဝၼ်းၵျႃႇသပတေး ဝၼ်းၽတ်း ထီႉ 16 ၶႃႈ လိူၼ်ၵမ်လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ ဝၼ်းၵျႃႇသပတေး ဝၼ်းၽတ်း ထီႉ 16 ၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ထီႇမိူင်းထႆး တေၵႂႃႇဢွၵ်ႇဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 17 ပုၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းလိူၼ်ႁူၺ်ႇထီႉ 1 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၶိုင်ပွင်ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ်တီႈၵျွင်း။ ပေႃးပဵၼ်တီႈၵျွင်းၼႆႉ မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၶိုင်ပွင်ပၼ်ယဝ်ႉၶႃႈၼေႃႈ။ 1 ပီ ပေႃးဢွၵ်ႇၼိုင်ႈပွၵ်ႈၶႃႈ။ တႃႇတီႈတေဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလီဝၼ်းပႅတ်ႉ ဝၼ်းမျၢတ်ႈဝၼ်းမၢၼ် ဝၼ်းတီႈႁဝ်းတေတႄႇၸႃႉႁႅၵ်ႈလူင်းၼႃႈၵၢၼ်မႂ်ႇ တေၶၢႆႉတီႈယူႇတီႈၵိၼ်ၼႄႇ ဝၼ်းၼၼ်ႉတေၽုၵ်ႇတေသွမ်ႈ ဢဝ်ႁၢၵ်ႈဢဝ်ႁူဝ် ဢဝ်လမ်းဢဝ်တူၼ်ႈ ဢဝ်ယွတ်ႈဢဝ်ဝႂ် ဢဝ်မွၵ်ႇဢဝ်လူင်ႇ ဢဝ်ၵိင်ႇဢဝ်ၵၢၼ်ႈ တေလႆႈဝၼ်းလႂ် ဢူဝ်ႈ တေၼုင်ႈၶူဝ်းလဵင်းမႂ်ႇ သိုဝ်ႉၶူဝ်းလဵင်းမႂ်ႇ ၶႂ်ႈတေၼုင်ႈၶူဝ်းလဵင်းမႂ်ႇ တေၼုင်ႈလႆႈဝၼ်းလႂ် တေၵႅတ်းၼဵပ်ႉတိၼ်ၼဵပ်ႉမိုဝ်း တေသၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လုၵ်ႈဢွၼ်ႇ သႅၼ်ႁႆႈ ၵၢင်ၶမ်ႈၵၢင်ၶိုၼ်း ၶႂၼ်မၼ်းပၢႆႈ ႁဝ်းတေႁွင်ႉၶႂၼ် တေႁွင်ႉၶႂၼ်လႆႈဝၼ်းလႂ် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈ ၼပ်ႉတွၵ်ႇပေႃးဢွၵ်ႇမႃးပဵၼ်တင်းလိၵ်ႈတႆးလႄႈလိၵ်ႈထႆး ယူႇၼႂ်းပပ်ႉလဵဝ်ၵၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် 1 ပီ ပေႃးဢွၵ်ႇၼိုင်ႈပွၵ်ႈ ဢိတ်ႇဢွၵ်ႇမႃးၼိုင်ႈပွၵ်ႈ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ် တွင်ႈထၢမ်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁဝ်းတေလႆႈသၢင်ႈပႃႇရမီႇၸွမ်းၵၼ် တႃႇၼပႃႇရမီႇၸွမ်းၵၼ် ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉတီႈလႂ် ႁူမ်ႇႁွမ်းပွင်လႆႈတီႈၼၼ်ႈ ဢဝ်ဝတ်ႉထုငိုၼ်း သႂ်ႇၼႂ်းထူင်ထွင်း ပိၵ်ႉထူင်ထွင်း ၸႃႇဢဵၵ်ႈႁႂ်ႈလီလီသေလႄႈ တႅမ်ႈၼႃႇမၸိုဝ်ႈသဵင် သႂ်ႇတီႈၼႃႈထူင်ထွင်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃး တိုၵ်ႉၵႂႃႇလႆႈပႆလႆႈၼႆႉ တိုၵ်ႉၵိၼ်တိုၵ်ႉယမ်ႉ တိုၵ်ႉၼုင်ႈတိုၵ်ႉဝႆ တိုၵ်ႉၵႂႃႇတိုၵ်ႉပႆလႆႈယူႇၼႆႉ ၼၼ်ႉပိူၼ်ႈႁွင်ႉဝႃႈ ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃး တႃႇတီႈတေႁဵတ်းႁၢင်ႈသၢင်ႈပွင် လူႇၵပ်းဢၢပ်ႈပၼ် တေႇဝတႃႇ သြႃႇသမႃး ၶုၼ်ၽီၼၢင်းၽီ ၽီသၢင်သတ်းၵူၼ်း ၸိူဝ်းၸႃႉမီးၵုင်ႇမီးမုၼ်တေႃႇႁဝ်း ပူႇႁဝ်းၼၢႆးႁဝ်း သြႃႇသမႃး ပိူၼ်ႈလူႉႁၢႆတၢႆပႅတ်ႈ တေဢဝ်ၵုသူဝ်ႇယိပ်းယိုၼ်ႈသူင်ႇပၼ် လူႇပၼ်တေႇဝတႃႇ သြႃႇသမႃး တီႈလူလွမ်လုမ်းလႃး တူဝ်ႁဝ်း ၼႃႈႁိူၼ်းႁဝ်း ၽူဝ်ႁဝ်း မေးႁဝ်း ဢုၵ်ႉၸႃႇပိၵ်ႉၸေး ၼႃႈၵၢၼ်ၶွင်ႁဝ်း လူႇပၼ်ၶုၼ်ၽီၼၢင်းၽီ ၸဝ်ႈဝၢၼ်ႈၸဝ်ႈမိူင်း လူႇၵပ်းဢၢပ်ႈတႃႇၸၢတ်ႈၼႆႉၸၢတ်ႈၼႃႈ တႅမ်ႈမႃးပႃးၶႃႈ တေလႆႈဝူၺ်ႇမႅတ်ႉတႃႇမင်ႇၵလႃႇပၼ်ၵူႈၼႃႇမၸိုဝ်ႈသဵင် တေပဵၼ်ပုၼ်ႈၽွၼ်းလီတေႃႇ ၽူႈတီႈလႆႈႁူမ်ႈႁွမ်းပွင် 1 ပီ 1 ပွၵ်ႈ ပွႆးၵိၼ်ယႂ်ႇတၢၼ်းလူင် ဢမ်ႇလႆႈမီးၵူႈဝၼ်း ဢမ်ႇလႆႈမီးၵူႈဝူင်ႈ ဢမ်ႇလႆႈမီးၵူႈလိူၼ် ပီတင်းပီ မင်ႇၵလႃႇလီ မင်ႇၵလႃႇမႅတ်ႉတႃႇ တီႈတေလႆႈသၢင်ႈတႃႇၼပႃႇရမီႇ။ တႃႇၼၼႆႉ ပွင်ႇဝႃႈ တၢင်းမၢၵ်ႈမီးၶႃႈ။ မွင်ၵေႃႉတေသူးတွင်းတိူင်ႇ ၵိူတ်ႇမႃးပဵၼ်ၵူၼ်းမူၼ်းပဵၼ်ႁၢင်ႈ ႁႂ်ႈမၢၵ်ႈမီး တၢင်းႁၢင်ႈလီတၢင်းလဝ်း ၵွပ်ႈပိူဝ်ႈဝႃႈ ဢလၢင်းပိူၼ်ႈ လွင်ႈငိုၼ်းၶမ်းပီႈၸေးပိူၼ်ႈမီးၼမ်ယူႇယဝ်ႉ ပိူၼ်ႈဢဝ်သူးတွင်းတိူင်ႇ ႁႃတၢင်းႁၢင်ႈလီတၢင်းလႅပ်ႈလဝ်း။ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မၢင်ၵေႃႉၵေႃႈ သူးတွင်းထိုင် တႃႇၼပႃႇရမီႇ ႁႂ်ႈလႆႈမီးငိုၼ်းၶမ်းပိၵ်ႉၸေး ဢုတ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ တီႈလိၼ်တီႈႁိူၼ်းတီႈယေး တင်းၽူဝ်တင်းမေး သူးတွင်းထိုင် ႁူမ်ႈႁွမ်းပွင်ၵၼ် တႃႇၼပႃႇရမီႇ ၵႂႃႇယူႇဝၢၼ်ႈလႂ်မိူင်းလႂ် ဢမ်ႇလႆႈဢိုပ်းၶဝ်ႈဢိုပ်းၼမ်ႉ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ယူႇၼႂ်းတႃႇၼတင်းသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီလႄႈ ၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈႁူမ်ႈႁွမ်းပွင်ၵၼ်ၶႃႈ။ ၼမ်ၼမ်ဢေႇဢေႇ ဢဝ်ၵမ်ႇၸေႇတၼႃႇပဵၼ်လႆႈ ၵူႈမၢတ်ႈၵူႈပျႃး ၵူႈမူးၵူႈပေႉ ၶႃႈႁဝ်းပေႃးၸေးလေး တေလႆႈလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ပွင်လေႃးၵၼ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ တႃႇတေလႆႈၵႂႃႇ လူႇၵၢပ်ႈဢၢပ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 3 လိူၼ်မီးၼႃးၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႁူမ်ႈႁွမ်းပွင်လႆႈယဝ်ႉ တေမိူဝ်ႈလဵဝ်ၼႆႉၵႂႃႇၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇၵေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ ၼႂ်းၸွမ်တွင်း မီးႁဵတ်းတီႈၶႃႈၼႃႇ။ မႃးတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉၶႃႈ ၼႂ်းၽွင်းယၢမ်းလိူၼ်ၵမ်လွင်ၼႆႉ တေမီးဝၼ်းၵျႃႇသပတေး ဝၼ်းၽတ်းတီႈ 16 ၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေပုၵ်ႈၸေႃႇၵူဝ်းၵႆႇ တေၼင်ႈၽိူၵ်ႇဢၢင်ႇၶၢဝ် ပုၵ်ႈၸေႃႇၵူဝ်းၵႆႇတႆး ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးၵၼ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 16 ၵူဝ်းၵႆႇတႆး ပွၵ်ႉၵၢင်ၼႂ် ဢွၼ်တၢင်း 9 မူင်းၵၢင်ၼႂ် ပွၵ်ႉၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 18 တၼင်းလႃႇ ဝၼ်းၸၼ် တီႈ 20 ဢၢင်ႇၵႃႇ ဝၼ်းၵၢၼ်း တီႈ 21 ၵျႃႇသပတေး ဝၼ်းၽတ်း တီႈ 23 ၸၼေႇ ဝၼ်းသဝ် တီႈ 25 တၼင်းလႃႇ ဝၼ်းၸၼ် တီႈ 27 ယဝ်ႉၵေႃႈ လိူၼ်ၵမ် ပဵၼ်လိူၼ်ၵူပ်ႉလပ်း တေလပ်းၵိၵ်ႉၵႂႃႇ လပ်းႁူပ်ႉထူပ်းၺႃး ဢၢင်ႇၵႃႇ ဝၼ်းၵၢၼ်း တီႈ 28 တေပဵၼ်လိူၼ်ၵမ်လွင် 15 ၶမ်ႈ။ ဢၼ်ၼႆႉ လိူၼ်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပဵၼ်ၸဝ်ႈၶွင် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ တီႈႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူးပေႃႉၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဝႆႉဢေႃႈ မိူဝ်ႈၽုၵ်ႈၶႃႈ။ ၵမ်းတေမႃးသိုပ်ႇၽတ်းႁေႃးသပ်းလႅင်းၼႄပၼ်ထႅင်ႈၶႃႈ။ ထွမ်ႇၵႂၢမ်းၸွမ်းၵၼ် ပုၵ်ႈၼိုင်ႈယဝ်ႉ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ဢမ်ႇမိူၼ်လုၵ်ႈၵူၼ်းမီးၶႃႈ။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ႁိူဝ်ႈၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶႃ ဢမ်ႇလႆႈ။ ပေႃးမီးၽီႈၼွင်ႉလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ်း တေႃႇဢမ်ႇပၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ပူႇၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇၵႂႃႇႁႃသွၵ်ႈၺႃး ၼႂ်းၵႄႈၶႃမီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်ၵွတ်ႇ ႁႃပေႃႉၸွတ်ႇလႄႈသၢဝ်မိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်းၸမ်ဢမ်ႇလႆႈ ပေႃးမီးႁီႈၼူၼ်းလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ်း တေႃႇဢမ်ႇပၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ပူႇၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႈၼူၼ်းလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ်း တေႃႇဢမ်ႇပၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ပူႇၼၢႆးၸွင်ႇထုၵ်ႇၸႂ်။ ၸူမ်းတႄႉတႄႉၶႃႈ ဢမ်ႇမိူၼ်လုၵ်ႈၵူၼ်းမီးၶႃႈ ဢမ်ႇမိူၼ်လုၵ်ႈသထေး ပဵၼ်ၵႂၢမ်းပုၵ်ႈလဵဝ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ ပႅၵ်ႉသမ်ႉဝႃႈ ဢမ်ႇမီးငိုၼ်းၶမ်း ဢမ်ႇမီးငိုၼ်းတဵမ်တိုၵ်း ဢမ်ႇမီးႁိူၼ်းဢုတ်ႇႁိူၼ်းတႅၵ်ႇတူဝ်ႈတဵမ်ဝဵင်းသေတႃႉၼႆၵေႃႈ တေႃႇႁႂ်ႈမီးတၢင်းမဵတ်ႉတႃႇ ဢမ်ႇထုပ်ႉပေႃႉႁႅမ်ငႅၼ်းတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် လုၵ်ႈၵေႃႉပေႃႈၵေႃႉမႄႈၵေႃႈ တေယူႇၼႂ်းၵႄႈၵၢင်လမ်းၵမ်ႇၽႃႇလေႃးၵ တေလီတေၵျႃႉ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ဝၼ်းၼိုင်ႈၸဝ်ႉၸဝ်ႉ တၵ်းတေလႆႈမီးငိုၼ်းမီးၶမ်း မီးဢုၵ်ႉၸႃႇပိၵ်ႉၸေး ၽူဝ်မေးတေလႆႈမူၼ်ႈပျေႃႇ တေလႆႈၵျေႃႇၼႂ်းပၢၼ်ၵူၼ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းပုၵ်ႈၼႆႉ ဢေႃႈ လူဝ်ႇလူဝ်ႇလူဝ်ႇ မိူဝ်ႈၵႃႈပၢၼ် ၵႃႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ်း ႁီႈၼူဝ်ႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းတိုၵ်ႉၸိုဝ်ႈသဵင်တိုၵ်ႉလိုဝ်းလင် ၵျႃႇပၢၼ်ႇတိုၵ်ႉတေႃႉၶဝ်ႈမႃးၶၢႆၼႂ်းမိူင်းတႆး ၵႂၢမ်းပုၵ်ႈၼႆႉ ထိုင်လႆႈလိုဝ်းလင်ၶိုၼ်ႈမႃး ၵႃႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈႁိူၼ်းပေႃႈလဵင်ႉတွင်ၶႃႈ ယူႇတီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယႅၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇၼႂ်း ၶဝ်ႈၵႂႃႇတီႈသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ဢၼုမေႃးတၼႃႇ သႃႇထုၼေႃႈ ၵႂႃႇႁူမ်ႈႁွမ်းပွင်ၵၼ်ဝႆႉယဝ်ႉၶႃႈ ၵမ်ႈၼမ်ယဝ်ႉၶႃႈၼေႃႈ။ ၸိူဝ်းၸမ်ပႆႇလႆႈႁူမ်ႈႁွမ်းပွင်ၵေႃႈ တေႁူမ်ႈႁွမ်းပွင်လႆႈယဝ်ႉ တေဢဝ်မိူဝ်ႈလဵဝ်ၼႆႉၵႂႃႇ ၵွပ်ႈပိူဝ်ႈပၢင်ပွႆးၼၼ်ႉ တေလူၵၢပ်ႈဢၢပ်ႈ ၸမ်တေထိုင်ၵေႃႈ ၵိုတ်းထႅင်ႈလိူၼ်ပၢႆဢိတ်းဢွၼ်ႇၵူၺ်း ၵႅပ်ႉလိူဝ်ၵူၺ်းၶႃႈ။ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ၵမ်းၵေႃႈလီၵိၼ်ၶဝ်ႈၼႂ် ၵမ်းၵေႃႈလီၵိၼ်ၶဝ်ႈဝၢၼ်း ၵမ်းၵေႃႈလီၵိၼ်ၶဝ်ႈၶမ်ႈထႅင်ႈဢေႃႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ပႃႇရမီႇၵုသူဝ်ႇၽွၼ်းလီ ႁူဝ်တေဢမ်ႇလႆႈႁိူတ်ႇ ႁၢင်တေဢမ်ႇလႆႈႁႅင်ႈ ထႅင်ႈႁဵတ်းႁၢင်ႈသၢင်ႈပွင်ဝႆႉ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇၵၼ်ၵေႃႈ လႆႈၶႃႈၼေႃႈ။ ၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင်။ ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ႁွတ်ႈၽႅဝ်ယဝ်ႉၶႃႈ။ ပဵၼ်ၸဝ်ႈၶွင်လႆႈ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇ ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႇႁိူၼ်းသီႇယေး တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉ တင်းၽူဝ်တင်းမေးဝႆႉ တႃႇတီႈတေႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းၺႃး ဝၼ်းဢၢင်ႇၵႃႇ ၶိူဝ်းတႆးႁဝ်းၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် ဢမ်ႇလႄႉၵၼ်သုင်သွင်ၸႂ်ႉ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈလႄႉၵၼ်သုင်သွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၽႄပၼ်ၵၼ်ၵိၼ်ၵၼ်ၼုင်ႈ ပိူၼ်ႈလႄႉၵၼ်သုင်သွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင် သီၶဵဝ် ၵူၼ်းဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇၼၼ်ႉ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းပွင် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵႂႃႇပုၵ်ႈၸေႃႇၵူဝ်းၵႂႆႇ တေလႆႈထုၵ်ႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ႁိမ်းႁွမ်းဝဵင်းသႆး ၵဵင်းႁၢႆး ၵႂႃႇတီႈဝၢၼ်ႈလၢႆး တႃႈလေႃႉပွၵ်ႉ မူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈ ၶၢႆပဵတ်း ၶၢႆပဵတ်း ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မႄႈထဝ်ႈသႅင်လိုၼ်းၶမ်း ဢမ်ႇထၢင်ႇထူပ်းၺႃးသူၶႃႈ။ မႄႈထဝ်ႈတၢင်းဝဵင်းပႃႇပဝ်ႇ ပေႃႈထဝ်ႈတီႈယူႇတၢင်းလမ်းပုၼ်း တုၵ်းယွၼ်းမႃးလၢႆဝၼ်း ပိုတ်ႇၽုၺ်ႇလေႃႇမုၼ်တူၼ်ႈၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းလမ်းပၢင်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ လွႆဝႃႉဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပီႈၼွင်ႉတၢင်းမႄႈသူၺ်ႇ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ ၵႂႃႇတီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉၼႂ်းဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ လႆႈတီႈပေႃႈလဵင်ႉဢူဝ်း မႄႈလဵၵ်ႉၼူၼ်းၶႃႈ မိူင်းထႆးပွတ်းၵၢင်ၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ပေႃးႁူပ်ႉထူပ်းၺႃးပွၵ်ႈတႁူး ၶိူဝ်းတႆးႁဝ်းၶႃႈၼေႃႈ ဢွၼ်တၢင်းတီႈတေဢွၵ်ႇႁိူၼ်းၵႂႃႇ တႃႇၵႂႃႇၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ ၵႂၢတ်ႇဝၼ်းၵၢတ်ႇဝူင်ႈၵႂၢတ်ႇလိူၼ် ၵႂႃႇႁႃၵၢၼ်ႁႃငၢၼ်းၵေႃႈယဝ်ႉ ပေႃးၺႃးဝၼ်းပွၵ်ႈတႁူး ဢၼ်ဝႃႈၼၼ်ႉ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶွင်ႇ သီပိူင် မၢၵ်ႇၸွၵ်း သီၶမ်း ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ။ လႄႉၵၼ်ၼုင်ႈၶူဝ်းလဵင်း သီမူၼ်ႈထဝ်ႈမူၼ်ႈၼုမ်ႇဝႃႈ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇဝႃႈ သီလႅင် သီၶၢဝ် သီၶဵဝ်ဝႃႈ သီလိူင်ဝႃႈ ၸႃႉၸိူဝ်းၼႆႉ လႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈၼႂ်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ပေႃးၺႃးပွၵ်ႈတႁူးဝၼ်းပုတ်ႉ ပိူၼ်ႈလႄႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေၵႂႃႇႁူမ်ႈႁွမ်းပွင် တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇပိူၼ်ႈၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈ။ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ တႄႇၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပႃႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႁူး ဝၼ်းပုတ်ႉ တီႈ 15 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆးလႄႈဢင်းၵိတ်ႉၶႃႈ ပီႈၼွင်ႉတႆးႁဝ်းတႄႉ တေပဵၼ်လိူၼ်ၵမ်လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၶႃႈဢေႃႈၼေႃႈ။ ပေႃးပဵၼ်လိူၼ်ၵမ် ဢမ်ႇဝႃႈၵမ်မႂ်ႇၵမ်လွင်ႈ ဢမ်ႇဝႃႈပီလႂ်သေတႃႉၼႆၵေႃႈ လိူၼ်ၵမ် ပွင်ႇဝႃႈပဵၼ်လိူၼ်မႃႉၶၢမ်ႇၶူၼ်း ပွၵ်ႈတႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးပွၵ်ႈတႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ဝၼ်းပွၵ်ႈတႁူးဝၼ်းပုတ်ႉ ၶိူဝ်းတႆး ဢမ်ႇလႄႉၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတႁူးၶိူဝ်းတႆး ပိူၼ်ႈလႄႉၵၼ်ငိူင်ႉဝႄႈၼေႃႈ။ မိူဝ်ႈၽုၵ်ႈ တၢင်းတေဢမ်ႇလီတူၵ်းသႂ်ႇတီႈႁိူၼ်းပႃး ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီတေၸႃႉၶၢႆႉတီႈယူႇတီႈၵိၼ် ၵွပ်ႈပိူဝ်ႈယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ ယုၵ်ႉၶၢႆႉယဝ်ႉ ႁဝ်းၵမ်ႇလႆႈတၢင်းသုၵ်ႉသၵ်ႉ ယၢပ်ႇၵိၼ်း ၸပ်းယေႃးၵႃႇၼႃႇ ၶၢၼ်ၸႂ် တူၵ်းၵၢၼ်တူၵ်းငၢၼ်း ႁၢမ်းၵၢၼ်ႁၢမ်းငၢၼ်း ၼႃႈႁိူၼ်းတႃယေး တႅၵ်ႇယၢႆႈယုင်ႈယၢႆႈ ၼၼ်ႉပဵၼ်ဝႃႈ ပိူၼ်ႈႁွင်ႉဝႃႈ ၵႃႇလၵိၼီႇယုၵ်ႉ ဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃး ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မူၺ်ႉၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇပႃး ၽီၵိၼ်မႃ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး ပဵၼ်ဝၼ်းဢမရိသၸုၵ်ႈၵေႃႈယဝ်ႉ ပဵၼ်ဝၼ်းၽတ်ႉတရတိထိၵေႃႈယဝ်ႉ ပဵၼ်ဝၼ်းႁူဝ်ၶဝ်ႇၵေႃႈယဝ်ႉ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈသေတႃႉၼႆၵေႃႈ ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ ပွၵ်ႈတေႃႇႁူဝ်ဝၼ်းပုတ်ႉ တီႈ 15 ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်ၵျႃႇသပတေး ဝၼ်းၽတ်း တီႈ 16 ၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ တၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ တၢင်ႉယၢၼ်း လႃႈသဵဝ်ႈ မိူင်းတႆးပွတ်းႁွင်ႇ ၵပ်းသိုပ်ႇပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်း ၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ၵႂႃႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉတၢင်းမိူင်းတႆးၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်း လွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းၽူဝ်တၢင်းမေး မီးတၢင်းသၢႆယႃႇသိူဝ်းၸႂ် ၶမ်ႈၼႂ်ႁၵ်ႉပၼ်ပႅင်းၵၼ်ၼႆၵေႃႈ မီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႆႈၽႄၵၼ် ၵၼ်ၵိၼ်ၵၼ်ၼုင်ႈ ယႃႇပေလႆႈသိူင်ႇၵိၼ်သိမ်းၵိၼ်တေႃႇၵၼ်သေလႄႈ တႃႇပုၼ်ႈပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တၢင်းၽူဝ်တၢင်းမေး မီးလုၵ်ႈလၢင်းၵေႃႈ ဝႃႈငၢႆႈထွမ်ႇၵႂၢမ်း ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႉ သြႃႇထွၵ်ႉ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။